မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၶႃႈၼႃႈ။ ၶၢဝ်းယၢမ်းၵၢင်ၶမ်ႈ 7 မူင်းပၢႆဢိတ်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းယူႇႁိူၼ်းဢၢၼ်ႇၶၢဝ်ႇ။ ၶၢဝ်ႇၶိုတ်းတၼ်းႁဝ်းၶႃႈ မိူဝ်ႈၼႆႉ မီးမႃးဝႃႈ ၶၢဝ်ႇၶိုတ်းတၼ်းလႄႈ ၶၢဝ်ႇၶိုတ်းတွၼ်းၶႃႈၼႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၽွင်းယၢမ်းႁူဝ်ၶမ်ႈ 5 မူင်း ယဝ်ႉၵေႃႈ 5 မူင်းပၢႆ 4 မိတ်ႉ ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄးၼႆႉၶႃႈ။ တီႈပွၵ်ႉ 7 ၶႃႈၼေႃႈ။ ပွၵ်ႉ 7 ႁူၺ်ႇၼိုင်ႈ တင်းပွၵ်ႉ လႆႈဝႃႈ ပွၵ်ႉ 2 တင်းပလီႇၼၼ်ႉၼႆႉၶႃႈၼေႃႈ။ ၵျွင်းပလီႇႁႅမ်ႁူၺ်ႇၼိုင်ႈၼႆႉၶႃႈၼေႃႈ။ တင်းမူတ်းသွင်လုၵ်ႈ လူႉတၢႆၼိုင်ႈၵေႃႉ မၢတ်ႇၸဵပ်းၸဵတ်းၵေႃႉၼႆႉၶႃႈၼႃႈ။ ၸဵတ်းၵေႃႉၼႆႉ ဢၼ်ႁူႉၵူၺ်းၶႃႈၼႃႈ။ ဢၼ်ပႆႇႁူႉ ဢၢပ်ႈတေမီးထႅင်ႈၵေႃႈ ပဵၼ်လႆႈယူႇၼႆႉၶႃႈၼေႃႈ။ ၵမ်းၶႃႈ လႆႈၶိုၼ်ႈမႃးၼႄၶႅပ်းႁၢင်ႈမၼ်းၶႃႈၼေႃႈ။ လူႉလႅဝ်တင်းၼမ်ၶႃႈၼႃႈ။ ၼႆႉၵေႃႈ ၸႂ်ဢမ်ႇလီၸွမ်းတႄႉၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇ ၶၢဝ်ႇ PNO လႄႈ ၶၢဝ်ႇၶွင်ႇသီႇသိုၵ်းမၢၼ်ႈ ႁႄႉႁၢမ်ႈၵူၼ်းၼႂ်းပိုၼ်ႉတီႈ ၺွပ်းပႃ ႁႃၵိၼ်ပႃၼႂ်းၼွင် ၸမ်ၵႃးၼႆႉၶႃႈၼေႃႈ။ မိူင်းတႆးပွတ်းၸၢၼ်းၼႆႉၶႃႈၼေႃႈ။ ဝၼ်းၼၼ်ႉၼႆႉ ဢမ်ႇပၼ်ႁႃပႃ ဢမ်ႇပၼ်ၺွပ်းပႃ ဢမ်ႇပၼ်ႁေႃႈႁိူဝ်းၸၢၵ်ႈ ဢမ်ႇပၼ်ႁေႃႈႁိူဝ်း ၽၢႆးတိၼ်ၽၢႆးမိုဝ်း ယၢင်ႇဢမ်ႇလႆႈႁၢင်ႈႁႄႈမဵဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ၶိုၼ်းၽုၺ်ႇပၼ် ၵူၼ်းမိူင်းၶဝ် ႁႂ်ႈႁႃၵိၼ်ပႃလႄႈၼႆႉၶႃႈၼေႃႈ။ ႁႂ်ႈမၼ်းပဵၼ်ၵၢၼ်ႁႃလဵင်ႉတွင်ႉၶဝ်ၼႆႉၶႃႈ။ ၼႆႉၵေႃႈႁူဝ်ၼိုင်ႈ။ ယဝ်ႉၵေႃႈ ၶၢဝ်ႇ ရွှေဖီမြေ ၵူၺ်းၼင်ႇၵဝ်ႇၶႃႈၼႃႈ။ ရွှေဖီမြေ News Agency ၵူၺ်းၼင်ႇၵဝ်ႇ တီႈမိူင်းတႆးပွတ်းၸၢၼ်းၼႆႉၶႃႈ။ PNO သိုၵ်း PNO ပဢူဝ်းၶဝ်ၼႆႉၶႃႈၼႃႈ။ ဢၼ်ၸႃႉဢၼ်မီးၸၼ်ႉၼၼ်ႉ ၵူၼ်းလူင်ၶဝ်ၼႆႉၶႃႈၼေႃႈ။ ဢဝ်လူတ်ႉဢဝ်ၵႃး ဢၼ်ၶဝ်ၺွပ်းလႆႈမႃးၸိူဝ်းၼၼ်ႉၼႆႉ ပၼ်ၵူၼ်းၶဝ်ၸႂ်ႉတိုဝ်းဢဝ်ၶီႇၼႆႉၶႃႈၼႃႈ။ လႆႈပႃးထႅင်ႈသုၼ်ႇၼႆၶႃႈၼႃႈ။ သင်ၸိူဝ်ႉဝႃႈပဵၼ်လူတ်ႉၵႃးၸုမ်း PNO ၶီႇၼႆႉတႄႉၵေႃႈ တိုၼ်းၺွပ်းၼႆၶႃႈၼေႃႈ။ ၼႆႉၵေႃႈႁူဝ်ၼိုင်ႈၶႃႈၼႃႈ။ ၵႂႃႇတူၺ်းတီႈလုမ်း PNO ၶဝ်ၼႂ်းဝဵင်းတူၼ်ႈတီးၼႆႉ ပေႃးၶဝ်ႈၵႂႃႇတူၺ်းၼႂ်းဝၢင်းလုမ်းၶဝ်ၼႆႉ ပဵၼ်လူတ်ႉၵႃးဢၼ်ဢမ်ႇမီးၶွၼ်ႇလၢႆလၢႆၶႃႈၼႃႈ ၵိုတ်းတမ်းဝႆႉ ဢွၼ်ၵၼ်ၶီႇထူဝ်းၼႂ်းၼႆႉၶႃႈၼႃႈ ၼႂ်းဝဵင်းတူၼ်ႈတီးၸိူဝ်းၼႆႉၼႆႉၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇထႅင်ႈႁူဝ်ၼိုင်ႈၶႃႈၼႃႈ။ ဝႆႉၶႃႈ လႆႈငိၼ်းလႆႈႁၼ်ႁၢင်ႈၽၢင် ဝဵင်းၵျွၵ်ႉမႄး ၺႃးပွႆႇမၢၵ်ႇဢွၵ်ႇ ၶႃႈၵေႃႈၸႂ်ပိဝ်ၼႃႈ မိူဝ်ႈလဵဝ်ၼႆႉ။ ၶၼ်ၶမ်း ၶႃႈတမ်းပႆႇတၼ်းလႆႈတူၺ်းဢဝ်ၼႆႉ ၶႂ်ႈမႃးတၢင်ႇပၼ်ၶၢဝ်ႇ ဢၼ်ၼႆႉပဵၼ်ပိူင်လူင်ႁေလႄႈၼႃႈ။ ၵမ်းၶႃႈတူၺ်းပၼ်ၶႃႈၼႃႈ။ ဝၢႆး ၵိၼ်ၼႃႈမႄႈ ၵိၼ်ထႃႈမႄႈ။ ယဝ်ႉႁႃႉ ပႆယၢင်ႇဢႃႈ မိူဝ်ႈလဵဝ် ၶႂ်ႈၵႂႃႇလၢင်ႉၵေႃႈလၢင်ႉ ယွၼ်းၼွမ်းၶႃႈၼႃႈ လၢတ်ႈတေႃႇလုၵ်ႈၸၢႆး။ ၶၼ်ၶမ်းၼႆႉ ဢူဝ်ႈ 80 သႅၼ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 3 ၸူဝ်ႈမူင်း လူင်းၵႂႃႇ 50,000 ၶႃႈၼႃႈ၊ 80 သႅၼ်တဵမ်တဵမ်ၼႆၶႃႈ။ ပိၵ်ႉၵႂႃႇတီႈၶၼ် 80 သႅၼ်ၼႆၶႃႈၼေႃႈ။ ဢၼ်လင်ႁူဝ်မိူဝ်ႈလဵဝ်ၼႆႉ မီးပၢင်တိုၵ်း တီႈတႄႉၵေႃႈပဵၼ်ယဝ်ႉၵႂႃႇယဝ်ႉၶႃႈၼေႃႈ၊ ပၢင်တိုၵ်းၼႂ်းၵႄႈ SSPP လႄႈ TNLA မိူဝ်ႈၵႆႈၵေႃႈၶႃႈလူၵႂႃႇယဝ်ႉၶႃႈၼေႃႈ။ ၵၢင်ၼႂ်ၵေႃႈလူၵႂႃႇယဝ်ႉ။ ယဝ်ႉၵေႃႈမီးသင်ထႅင်ႈလႃႇၼႆ ဢီႇရၢၼ်ႇတင်းဢိတ်ႇသရေးၼႆႉၵေႃႈ ၵိုတ်းတႄႉၵိုတ်းယိုဝ်းၵၼ်ၼႆဝႃႈၼႆ ႁဵတ်းတႃႉၵေႃႈ တေတႄႇၶိုၼ်းမိူဝ်ႈလႂ်ဢမ်ႇႁူႉၶႃႈၼေႃႈ။ ၼႆႉၵေႃႈတေလႆႈပႂ်ႉတူၺ်းၼႆၶႃႈၼႃႇ။ ယဝ်ႉၵေႃႈမီးထႅင်ႈ ၶႃႈယွၼ်းယိပ်းဢဝ်ၶၢဝ်ႇ သျၢၼ်းၼိဝ်းသ် ၶႃႈၼႃႇ။ လုၵ်ႈဢွၼ်ႇယိင်းဢွၼ်ႇ ဢႃႇယု 16 ၶူပ်ႇၼႆႉၶႃႈ သျွၵ်ႉယႃႈမဝ်းၵမ်ၶႃႈၼႃႇ တီႈမိူင်းပၼ်ႇၼႆႉၶႃႈ။ ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ယၢမ်းၵၢင်ၶမ်ႈ လုၵ်ႈဢွၼ်ႇယိင်း ဢႃႇယုပႆႇတဵမ် 18 ၶူပ်ႇ ၵေႃႉၼိုင်ႈ ပဵၼ်သျွၵ်ႉတၢႆ ၽွင်းၵႂႃႇတီႈႁၢၼ်ႉမူၼ်ႈသိူဝ်းၵိၼ်ၵျေႃႇ KTV ဢၼ်မီးတီႈဝၢၼ်ႈလွႆၼွႆႉ။ ၵူၼ်းပိုၼ်ႉတီႈလၢတ်ႈဝႃႈ မၼ်းၼၢင်းတၢႆယွၼ်ႉယႃႈမဝ်းၵမ် ယႃႈမိုၼ်လိုမ်း Happy Water ၵိၼ်ၼမ်ႉလူၼ်ႉလိူဝ် ၵိၼ်ၼမ်လူၼ်ႉလိူဝ်ၼႆၶႃႈၼေႃႈ။ လွင်ႈၼႆႉႁဵတ်းႁႂ်ႈၵူၼ်းပိုၼ်ႉတီႈမႆႈၸႂ် ၽေးယႃႈမဝ်းၵမ် ၸမ်တူဝ်ႁႅင်းၼႃႇယဝ်ႉ။ ဢွၼ်ၵၼ်ပၼ်ၾၢင်ႉၵၼ် ႁႂ်ႈတူၺ်းလုၵ်ႈလၢင်းၸဝ်ႈၵဝ်ႇလီလီ ဝႃႈၼႆၶႃႈ။ ၼႆႉၵေႃႈ ယိၼ်းၸူမ်းထိုင် သျၢမ်းၼိဝ်းၶႃႈၼေႃႈ။ ၶႃႈၵေႃႈႁၼ်လၢႆဝၼ်းယူႇယဝ်ႉ ၶၢဝ်ႇၼႆႉ ၵူၺ်းၵႃႈၶႃႈဢၢင်ႈဢဝ်မႃးလူလိုမ်းပႅတ်ႈ မိူဝ်ႈလဵဝ်ၵႂႃႇႁၼ်ၺႃးလႄႈ မႃးလူၼႄပီႈၼွင်ႉၶဝ်ၶႃႈၼႃႇ။ ၶၢဝ်ႇလွင်ႈယႂ်ႇဢႃႇ မိူဝ်ႈၼႆႉတႄႉၵေႃႈ ဝဵင်းၵျွၵ်ႉမႄး ၺႃးပွႆႇမၢၵ်ႇၵႂႃႇ မိူဝ်ႈဝႃးပၢင်တိုၵ်းပဵၼ်ၵႂႃႇၼႂ်းမိူင်းမိတ်ႈ ပဵၼ်ပွတ်းႁွင်ႇလၢႆလၢႆၶႃႈၼႃႇ။ ၼွင်ၶဵဝ်ၵေႃႈ ပၢင်တိုၵ်းယင်းသိုပ်ႇပဵၼ်ႁၢဝ်ႈႁႅင်းၶႃႈၼႃႇ။ ၸမ်တေလႆႈယဝ်ႉၼႆၶႃႈၼေႃႈ။ ဝဵင်းလႃႈသဵဝ်ႈသမ်ႉ ၵွင်ႇသီႇသိုၵ်းမၢၼ်ႈ ထႅမ်ဢဵၼ်ႁႅင်းသိုၵ်းၼႆၼႃႇ။ ၼႆႉၵေႃႈ ၶႃႈလူၵႂႃႇ ပဵၼ်ၶၢဝ်ႇဢၼ်ႁဝ်းၶႃႈတေလႆႈၾၢင်ႉတူၺ်းလၢႆလၢႆၶႃႈၼႃႇ ၼႂ်းမိူင်းတႆးပွတ်းႁွင်ႇၼႆႉ။ ပူၼ်ႉမႃး 2-3 ဝၼ်းၵေႃႈ ၶႃႈလၢတ်ႈယူႇၶႃႈၼေႃႈ ဝႃႈၵူၼ်းမိူင်းပွတ်းႁွင်ႇႁဝ်း ထုၵ်ႇလီလႆႈၾၢင်ႉႁႂ်ႈယူႇဢေႃႈၼႆ။ ၵေႃႈဢမ်ႇထၢင်ႇၼၼ်ႉၶႃႈၼႃႇ။ ထၢင်ႇႁေတႃႉၵေႃႈ ဢမ်ႇပေႃးၶႂ်ႈမွင်းၼေႃႈ လွင်ႈလီၸိူင်ႉၼႆၼႆႉ ယွၼ်ႉပိူဝ်ႈႁဝ်း ၽေးသိုၵ်းၼႆႉ ႁဝ်းၶႃႈမႃး ၺႃးမႃးၼမ်ၼႃႇၼၼ်ႉၶႃႈၼႃႇ။ မိူဝ်ႈလဵဝ် ၵၢၼ်ႁၢင်ႈငၢၼ်းႁၢင်ႈၵေႃႈဢမ်ႇပဵၼ် ၵၢၼ်ႁၢမ်ႈသိုဝ်ႉ ဢၼ်ႁဝ်းတေလႆႈသိုဝ်ႉၵိၼ် သမ်ႉလႆႈပၼ်ၵႃႈၵူႈမဵဝ်းၼေႃႈ ဢၼ်ႁဝ်းႁဵတ်းဢွၵ်ႇလႆႈသမ်ႉ ဢမ်ႇမီးၽႂ်လႆႈသိုဝ်ႉ ၵႃႈၶၼ်ပေႃး ပၢၼ်ၵူၼ်းမိူင်းဝၢၼ်ႈမိူင်းႁဝ်းၵေႃႈၼေႃႈ ၸၢင်ႈႁဵတ်းႁိုဝ်ၶႃႈ။ ၸႂ်ၶႃႈၵေႃႈ တႃႇတေဢၢၼ်ႇထႅင်ႈၶၢဝ်ႇတၢင်ႇဢၼ် ၶႃႈဢမ်ႇပႃးၸႂ်ဢႃႈၶႃႈၼႃႇ။ ၶႃႈတေယွၼ်းလိုမ်းမွၵ်ႈၼႆႉဝႆႉၵွၼ်ႇၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးပၼ်သူၸဝ်ႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။